မိူဝ်ႈတၼ်းဝၼ်းမိူဝ်ႈၼႆႉ ပဵၼ်ဝၼ်းသင်ႇၶႃႇရတြႃး ဢၼ် သင်ႇၶႃႇရဢၼိၸ်ႉၸ ပဵၼ်လူႉဢၼိၸ်ႉၸ ပဵၼ်လူႉတုၵ်ႉၶ ပဵၼ်လူႉဢၼတ်ႉတ။ ၵွပ်ႈပိူဝ်ႈဝႃႈ မေႃယႃလူင် ပိူၼ်ႈမႃးထွၼ်ဢဝ်ၶဵဝ်ႈႁဝ်း ၸဝ်ႈပေႃႈဝုၼ်းၸုမ်ႉဢွၵ်ႇ 32 သီႇ ၼႆႉ လဵဝ်ၼႆႉၵေႃႈ 31 သီႇၵေႃႈယဝ်ႉ။ ဢၼ်ၼႆႉၵေႃႈ ပဵၼ်ဢၼိၸ်ႉၸ သင်ႇၶႃႇရတြႃး မၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ သၽေႃးသင်ႇၶႃႇရတြႃး ရုပ်ႈၵေႃႈမၼ်ႈၵိုမ်း၊ ဝေႇတၼႃႇၵေႃႈမၼ်ႈၵိုမ်း၊ သၺ်ႇၺႃႇၵေႃႈမၼ်ႈၵိုမ်း၊ သင်ႇၶႃႇရၵေႃႈမၼ်ႈၵိုမ်း၊ ဝိၺ်ႇၺႃႇၼၵေႃႈမၼ်ႈၵိုမ်း၊ သင်ႇၶႃႇရ ဝိၺ်ႇၺႃႇၼ ဢၼ်လႂ်ၵေႃႈမၼ်ႈၵိုမ်း ၸႂ်ၶွင်ႁဝ်းဢိတ်းမဵဝ်း။ ၸင်ႇဝႃႈ ဢၼိၸ်ႉၸ ဢမ်ႇမၼ်ႈဢမ်ႇမႄး ဢမ်ႇၸႂ်ႈပိူင်သင်လႃးလႃး တုၵ်ႉၶၶၢၼ်ၸႂ်သင်လႄႈ ငႅၼ်းသႄးတူဝ်ႁဝ်းတူဝ်ႁႃး ၵူႈဝၼ်းမႃးမေႃထၢတ်ႈ ဢၼတ်ႉတႃႇ ဢမ်ႇၸွမ်းၼင်ႇဢလူဝ်ႇတူဝ်ၵဝ်ႇ ဢုပ်ႉပိူင်ႇလႆႈမၢၼ်ႇယႃႇ မၼ်းပဵၼ်သၽေႃးတြႃးၵူၺ်းယဝ်ႉ။ တုၵ်ႉၶၼႆႉပဵၼ်ၽႂ် ၵွပ်ႈပိူဝ်ႈၸႂ်ၵဝ်ၼႆႉ မၼ်းငိူဝ်ႈၼမ်ၼႃႇ ၵိူတ်ႇၵိူတ်ႇတၢႆတၢႆမႃးယဝ်ႉၼမ်ၼႃႇ သၸ်ႉၸႃႇသီႇပႃး ၸိုင်ဢမ်ႇလႅင်းႁၼ်။ ပေႃးႁဝ်းၵျၢင်ႉႁဝ်းၵမ် ၸွမ်းသိၼ်ၸွမ်းထမ်း ၸွမ်းၵႂၢမ်းၸဝ်ႈၽြႃး တေလႆႈထူပ်းယႃႇႁၼ်ၸႂ် ႁႂ်ႈလႅင်းႁၼ်ရုပ်ႈလႄႈၼၢမ်ႇ ဢမ်ႇလႆႈၶၢမ်ႇတုၵ်ႉၶႁိုင်ယဝ်ႉ။ ရုပ်ႈလႄႈၼၢမ်ႇ ပေႃးပဵၼ်လူႉ ႁဝ်းဢမ်ႇႁူႉထၢင်ႇမၼ်ႈၵိုမ်း ဢၼတ်ႉတၵွင်ပုပ်ႈ ရုပ်ႈလႄႈၼၢမ်ႇၵၢင်ၵဝ်ႇ ပေႃးတေတၢႆမႃး ႁွင်ႉႁႃပေႃႈႁႃမႄႈ ပေႃးလိူင်ႇၽႄႈမီးၼမ် ပႆသမ်ႉလိုမ်းသေ ၸၢတ်ႈၸၢတ်ႈယဝ်ႉပၢၼ်ပၢၼ် ၵိူတ်ႇမႃးၽၢၼ်ၶၢမ်ႇဝဵၼ်းၶၢမ်ႇဝူတ်ႈ သုမ်းပၢၼ်သဵင်ႈၶၼ်ႇထႃႇ တၢႆယဝ်ႉပႅတ်ႈၵၢင်ပႃႇယွင်ႇသၢင်ႇၶႅင် မူတ်ႉပူၵ်ႇလၢပ်ႈမႅင်းၵိၼ် ၸိူမ်ႈပဵၼ်လိၼ်ၵႂႃႇသဵင်ႈ ယဝ်ႉယဝ်ႉထဝ်ႈလင်ၵွမ်း ၶုၼ်တၢႆၸွမ်းမွၵ်ႇၶႆႈ ပိူင်ၼႆသႂ်သၢင်ႇ ဝုၼ်းတၢင်းၵၢင်တူဝ် ယိၼ်းၵူဝ်သင်လႄႈ တိုၼ်ႇတူၵ်းၸႂ်ယွင်ႇယၢၼ် ယိၼ်းပိူဝ်ႇယိၼ်းၸၼ် တူဝ်ၼိူဝ်ႉ တူဝ်လိူတ်ႈ တူဝ်တူႇ တူဝ်ၼဝ်ႈ တူဝ်ၶဝ်ႈၼီႇၵိပ်ႈ တူဝ်ပဝ်ႇ တူဝ်လိပ်ႈ တူဝ်ၽင်း တူဝ်ဢမ်ႇမီးလွၼ်ႉမီးၵႅၼ်ႇ ႁဝ်းၼႆႉတႃႉၼေႃႈ။ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု။ သႃႇ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလ ဢၼၼ်ႇတၸၵ်ႉၵဝႃႇလ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသႃႇတၵႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵ်ႉၵဝႃႇလ ဢၼၼ်ႇတၸၵ်ႉၵဝႃႇလ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈႁပ်ႉၵုသူဝ်ႇၽွၼ်းလီ ပဵင်းပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူဝ်ႁူင်တူဝ်ႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမႃႇႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈႁွတ်ႈသိူဝ်းသႃႇ ဢမတၼိပ်ႉပႃႇၼ တီႈၵတ်းယဵၼ် သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။ ၶမ်းၸဝ်ႈၶူးဝႃးၼႃႇ ၵၢမ်ႇတြႃးသၢမ်ယိူဝ်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမသႃႇယိူဝ်ႈ ၶိူင်ႈၼႆႉႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵႂၢမ်းဝၢင်းၶူးဝႆႈ ႁႂ်ႈလႆႈထူၼ်ႈသၢမ်သႃႇ ဝေႇတၼႃႇၵႂၢမ်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ ၶႃႈဢိၵ်ႇၵေႃႈ ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇ ယႃႇဝ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ သႃႇ